ဢေႃႈ ၶလိပ်ႉၼႆႉၵေႃႈ ပဵၼ်ၶလိပ်ႉၽီၶဝ်ႈၼႆၶႃႈၼေႃႈ။ တၢင်းမိူင်းႁဝ်းၵေႃႈ ၵႆႉၵႆႉလႄႈ မီးလွင်ႈပၢင်းၽီလူင် ၼိူဝ်ၽူႈယိင်းၵေႃႉၼၼ်ႉၵေႃႉၼႆႉၼႆၶႃႈ။ ၵူၺ်းၵႃႈ တူၺ်းၵႂၢမ်းလၢတ်ႈ ၼၢင်းယိင်းၵေႃႉၼႆႉ ဢၼ်တီႈဝႃႈၽီၶဝ်ႈၼႆႉၼႆၶႃႈၼေႃႈ မိူၼ်ႁၢင်ႈၸႂ်လမ်ႁင်းၽူဝ်သေလႄႈ မႃးလႃႇၵူၼ်းတင်းၼမ်ၵေႃႈ လူဝ်ႇလူဝ်ႇဝႆႉၼႆၶႃႈ။ ဢၼ်ၼႆႉ ပီႈၼွင်ႉၶဝ်ၵေႃႈ ထွမ်ႇတူၺ်းၸွမ်းၵၼ်ၼႆၶႃႈၼေႃႈ။ ၵူႈၵေႃႉႁဝ်းလူဝ်ႇသွၼ်ၼႆဝႃႈ ႁဝ်းလႆႈလူဝ်ႇယိပ်းလႆႈ ၵေႃႈသူၸဝ်ႈသွၼ်ႁဝ်း တေမိူဝ်းသွၼ်ၼႆဝႃႈၼႆ ၵေႃႈႁဝ်းၸဝ်ႈႁဵတ်းႁႂ်ႈပဵဝ်ပဵဝ် ယႃႇပေဝႃႈႁဝ်းပႆႇ ၽူႈၵေႇ ၽူႈၵေႇ ၶၢႆႉမႃးပၼ် ႁဝ်းပိူင်လဵဝ်လႆႈတႄႉ လုမ်းလႃးႁဝ်းၼႆႉ တူၺ်းတီႈႁေႃပႃးယဝ်ႉ တေမီးၵေႃႉလုမ်းလႃး မီးယူႇလႃႈ ႁဵတ်းႁႂ်ႈႁဝ်းၸဝ်ႈသူသမ်ႉ ၵွႆးလွၼ်ႉလႆႈလႃႈ။ လုမ်းလႃးလႄႈ လုမ်းလႃး ၶႃႈမႃးပွၵ်ႈမႃး မၼ်းၸူမ်းတၢၼ်းၶဝ် မၼ်းလႆႈဢၼ်တၢၼ်းဢၼ်လီ။ သမ်ႉဝႃႈပဵၼ်တီႈၵေႃးလီ တီႈသူၼပ်ႉယမ်တႃႇသေႇ ၵူၺ်းၵႃႈ ႁဵတ်းႁၢင်ႈလႄႈ သူသမ်ႉႁၼ်ထိုင်ႁဝ်းပဵၼ်တီႈသင်လႃႇၼႆ တီႈယူႇႁဝ်းၸဝ်ႈသူတူၺ်းလူး တီႈဝၼ်းႁဝ်းလႆႈပၼ်လႆႈၽဵဝ်ႈဝၼ်းဢိတ်းၼိုင်ႈလႄႈ ႁဝ်းၸဝ်ႈႁၵ်ႉသူႁေ မႃးယူႇၸွမ်းသူ။ ၵူၺ်းၵႃႈ ဢၼ်သူႁၼ်ထိုင်ႁဝ်းၸဝ်ႈ သမ်ႉပဵၼ်ဢီႈသင်လႃႇ။ ႁဝ်းမႃးႁၵ်ႉၸဝ်ႈၼၢင်းသူႁေ မႃးယူႇၸွမ်းၸဝ်ႈၼၢင်းသူ။ ႁဝ်းယူႇမိူဝ်ႈႁဝ်းယူႇတီႈယူႇႁဝ်းၼႆႉ ႁဝ်းၸဝ်ႈၵျေႃႇပေႃးၶႃႈႁိုဝ်။ ၶႃႈမႃးတုၵ်ႉၶၸွမ်းၸဝ်ႈၼၢင်းသူ ၵူၺ်းၵႃႈ သူဢမ်ႇႁၼ်ထိုင်ႁဝ်း။ ၸဝ်ႈယိင်းသူၼႆႉ တေႃႇသူဝႃႈ မၼ်းတုၵ်ႉၶၶႃႈ မၼ်းတူၺ်းထိုင်လုမ်းလႃး တေႃႇသူမႃးၼႆႉ။ ယဝ်ႉၵေႃႈ ၼႂ်းပႃႇမႆႉၼႆႉ တေဢမ်ႇလႆႈၽၼ်းၼႃႇ။ သွတ်ႇပႃသွတ်ႇၵူ ၸဝ်ႈတိုၼ်းၵဵဝ်ႇ ပေႃးၸဝ်ႈၵဵဝ်ႇ သူၼႃႈသူသုမ်ႇထွမ်ႇ ၸဝ်ႈလႆႈႁဵတ်းဢဝ်ႁင်းၵူၺ်းဢေႃႈ။ မိူဝ်ႈလဵဝ်ၼႆႉ ၽီတင်းၵူၼ်းၶႃႈဢေႃႈ ၶႃႈႁဝ်းသွင်ႁူႉၵေႃႈ ၶႃႈလႆႈမႃးပွၵ်ႈတႄႉ။ ဢၼ်ႁဝ်းၸဝ်ႈၸွႆႈလႆႈ ႁဝ်းယွင်ႇဝႆႉလႃႇ ပေႃးလိူဝ်ၵႃႈႁဝ်းၵေႃႈ မၢင်ပွၵ်ႈႁဝ်းလၢတ်ႈၵူၼ်းၵိၼ်လဝ်ႈၵိၼ်ယႃႈၼႆႉ ၶွပ်ႇႁဵတ်း ပေႃးၸွင်ႇႁဵတ်းၼႆႉ ၸွင်ႇႁဵတ်းမႃးၼမ်ၼႃႇ ၸဝ်ႈလၢတ်ႈသူဝၼ်းမိူဝ်ႈၼႆႉၼႃႇ။ ႁၼ်ထိုင်ဢိတ်းၼိုင်ႈ ၸဝ်ႈယိင်းၼႆႉ ၶႂ်ႈဝႃႈသင် ၸဝ်ႈယိင်းၼႆႉ ယူႇပဵၼ်ၼမ်ႉႁူၼမ်ႉတႃဝႆႉဢေႃႈ မၢင်ပွၵ်ႈ။ ၼႆႉၸဝ်ႈၸၢႆးဝႃႈၼႃႇ မိူဝ်ႈလဵဝ် ၼႆႉၸဝ်ႈၸၢႆးဝႃႈ တႃႇတေလဵင်ႉလုၵ်ႈၵေႃႈ သူမႃး ႁဝ်းမီးမႃးပၼ်ၵဵဝ်ႇလႄႈ ၸၢႆး။ ႁဵတ်းသင်သူဢမ်ႇႁၼ်ထိုင်ၸဝ်ႈယိင်းလႃႇ။ ႁၼ်ထိုင်ယူႇၶႃႈ။ ၸဝ်ႈယိင်းယူႇၸွမ်းသူမႃးၼႆႉ ၶဝ်ႈတၢင်းၵၼ်ၼႃႇ။ ၸဝ်ႈယိင်းယွၼ်းၼေႃႈ လဵဝ်ႁႂ်ႈမႃးလုမ်းလႃး ၸဝ်ႈယိင်းၵူၺ်းဢေႃႈ ၼႆ ၵူၺ်းတီႈယူႇၸဝ်ႈယိင်း ၵေႃႈပဵၼ်ဝၼ်းၶိုၼ်ႈႁၢင်ႈၶိုၼ်ႈႁေႃၼႆႉ ၸွင်ႇသူဝႃႈ ၸႂ်ႈလႆႈမႃးၼႃႇ။ မႃးယူႇၶႃႈ ဝၼ်းၽိတ်ႈ လိူၼ်လပ်းလိူၼ်မူၼ်း ၽိတ်ႈပဵၼ်ၶၢၼ်ႉမႃးၶႃႈ ၵူၺ်းမႃးပွၵ်ႈမႃး မၼ်းပဵၼ်တၢင်းၶႃႈ။ ယိုၼ်းဝႃႈႁိုဝ်ၶႃႈ ၸဝ်ႈၸၢႆးဢွၼ်ႇၼႆႉ တေတၢင်ႇၶိုၼ်းၶႃႈ။ ၸဝ်ႈတႃႇၼ ဢၼ်မႃးလူႇၼႆႉ ဢေႃႈၶႃႈ ၼၼ်ႉၵေႃႈပဵၼ်ၶလိပ်ႉၼႆႉၼေႃႈ ဢၼ်ၵူၼ်းမိူင်းပၢင်းၽီလူင်း ၼိူဝ်ၽူႈယိင်းၵေႃႉၼိုင်ႈၼႆႉၶႃႈ။ ဢၼ်ၼႆႉတႄႉပဵၼ်တီႈလႂ် ယဝ်ႉၵေႃႈ ၽူႈယိင်းၵေႃႉၼႆႉပဵၼ်ၽႂ်ၼႆႉ ၶႃႈၵေႃႈဢမ်ႇႁူႉ ယဝ်ႉၵေႃႈပၢင်းၽီ တီႈလႂ်သေလူင်းၼႆႉၼေႃႈ။ မိူဝ်ႈၶႃႈၵေႃႈလဵၵ်ႉလဵၵ်ႉၵေႃႈ ၵႆႉၵႆႉယၢမ်ႈႁၼ်ပၢင်းလူင်းယူႇၼႆၶႃႈ။ ၵူၺ်းၵႃႈ ၸွင်ႇပဵၼ်တႄႉ ဢမ်ႇၸႂ်ႈတႄႉၼႆၵေႃႈ ၶႃႈၵေႃႈဢမ်ႇႁူႉၼေႃႈ။ ၼႆႉၵေႃႈ မၼ်းၵေႃႈယူႇတီႈလွင်ႈယုမ်ႇယမ် ၵူၼ်းႁဝ်းၵူႈၵေႃႉမိူၼ်ၵၼ်ၼႆႉ။